ၼွင်ႉယိင်းသႅင်ၸိင်ႇဢိူၺ်းၼေႃႈ မိူဝ်ႈၼႆႉ ထိုင်မႃး ဝၼ်းထီႉ 1 ဝၼ်းထီႉ 2 ၶိုင်ပွင်ၸဵၼ်းၸႃး တွၼ်ႈတႃႇႁႃးပီႈလႄႈၼွင်ႉ သမ်ႉလႆႈမီးလုၵ်ႈလၢင်း ပဵၼ်သၢင်ႇပဵၼ်လွင်ႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆ ၼႂ်းၵၢင်ၸႂ်ၵေႃႈပဵၼ်ပီႈ ယိၼ်းၸူမ်းတၢၼ်ႇႁိုဝ် ၵၢင်ၸႂ်ၶႂ်ႈလၢတ်ႈၼႄၼွင်ႉ ၸွမ်းၼင်ႇဢၼ်မီးၼႂ်းဢူၵ်းၼႂ်းၸႂ်ဢွၼ်ႇပီႈ ယိၼ်းၸူမ်းၸွမ်း ဢၼ်ႁႃးပီႈလႄႈၼွင်ႉ လႆႈမီးလုၵ်ႈသၢင်ႇလုၵ်ႈလွင်ႈလႄႈ လႆႈၽိတ်ႈမွၵ်ႇဢဝ်ပီႈၼွင်ႉ ပႃႈႁွင်ႇပႃႈၸၢၼ်းယိူင်းဢၢၼ်း လႆႈႁူမ်ႈလူႇႁူမ်ႈလွင်ႈၸွမ်းႁႃးပီႈၼွင်ႉၼၼ်ႉလႄႈ တၢင်းၸူမ်းဢၼ်ၼႂ်းၸႂ်ပီႈၼၼ်ႉၼႆႉ ၸွင်ႇၼွင်ႉၶႂ်ႈယိၼ်းဢႃႈၼွင်ႉဢိူၺ်း။ ၶႂ်ႈထွမ်ႇဝႃႈ ၶႂ်ႈထွမ်ႇယဝ်ႉၼႆ လွင်ႈတၢင်းဢၼ်ၶႂ်ႈလၢတ်ႈၼၼ်ႉ မီးၸိူင်ႉႁိုဝ်ၵေႃႈ လၢတ်ႈဢွၵ်ႇမႃးၶႃႈလႄႈ။ ပႂ်ႉထွမ်ႇတူၺ်းလႄႈၼႃႈၼွင်ႉဢိူၺ်း။ ဢေႃႈၶႃႈ။ သင်ဝႃႈၼွင်ႉဢိူၺ်း ပေႃးၼၼ်ၼွင်ႉ ပီႈတွင်းဢဝ်လွႆးလွႆး ပီႈတေၸပ်းႁွႆးၶိုၼ်း ၽႄႈလၢတ်ႈၼႄၼွင်ႉၵဝ်တွင်းၸႃး ဝၼ်းသွင်ႁႃးလႆႈႁဵတ်း ပေႃႈဢွၵ်ႇမႄႈဢွၵ်ႇၶၢမ်ႇ မီးလုၵ်ႈၽုင်ၵၢမ်ႇ သုင်ၼႂ်းၸႂ်ပီႈၸူမ်း ၼမ်ႉၼၵ်းတၢၼ်ႇႁိုဝ် ပီႈလႅင်းၽႄႈၼႄသူၼေႃႈ။ ၶႃႈ ၸူမ်းမိူၼ်ၵၼ်ၶႃႈယဝ်ႉၼႆ တင်းၸူမ်းတင်းသိူဝ်းဝႃႈၼၼ်ၼႆ ၵေႃႈပဵၼ်ၽၢတ်ႇတီႈတၢင်ႇပိူၼ်ႈ။ ၼႆယဝ်ႉၶႃႈ မွၼ်ႇၼွင်ႉယိင်းဢိူၺ်း ပီႈၸဝ်ႈၸူမ်းသမ်ႇၼမ်ၼႃႇ သဵတ်ႈၸႃႇၵေႃႈပီႈႁၵ်ႉ ထိုင်တီႈမိူဝ်ႈၼႆႉ ပီႈၼွင်ႉၵူႈမႃး တၵ်းႁဵတ်းဝႆႉႁဝ်းၼႆႉ ပဵၼ်ပေႃႈဢွၵ်ႇယႂ်ႇ ၽႂ်ၵေႃႈၸွမ်းသွင် ၶႃႈမႃးၼွင်ႉယိင်း ပီႈၼွင်ႉႁႃး ပီႈလႄႈၼွင်ႉ တင်းလႆႈထူပ်းၸိုင် ငိုၼ်းတီႈထူင်လႄႈၼေႃႈ တီႈထွင် လႆႈဢဝ်လုၵ်ႈလွင်ႈဢၼ်မႆႈ ၽၢၵ်ႇၵၢၼ်ၶမ်း။ ၸူမ်းမိူၼ်ၵၼ်ၶႃႈယဝ်ႉ ပီႈၸၢႆးလႃႉသူ။ ၼွင်ႉဢိူၺ်း ၵေႃႉလႂ်ၵေႃႈ ၸွင်ႇဝႃႈ လီႁၵ်ႉလီၵဵၵ်ႈၼႄ သွင်ၼႅၼ်ႈၼႅၼ်ႈၼႃႇ ၵမ်ႇၽႃႇမိူင်းလုၵ်ႈၼႆႉ ၽႂ်လႆႈတူၺ်းဝႆႉၼႆၵေႃႈ ၸွၼ်ႈယွင်ႈၸွၼ်ႈမျေႃႇ ၸႂ်ၵျေႃႇပီႈၵႅၼ်ႇၵဵၵ်ႈ လိူၵ်ႈလိူၵ်ႈ ၽႂ်ၵေႃႈတူၺ်းလူၸိုဝ်ႈ ပီႈၸိုဝ်ႈၼွင်ႉၵေႃႈ ၵႅမ်ၶွႆႁႃ ၼွင်ႉပီႈၶွႆႁႃ။ ၶွႆတႄႉၶႃႈ ၼႆႉ တေႃႇတေႃႇတႄႉလႄႈ ပီႈၼွင်ႉ ပေႃးဢွၵ်ႇမႄႈယွၼ်းမႃးၼႆႉ ငၢႆႈငၢႆႈၶႃႈ။ ၼေႃႈ ၼေႃႈ ၸၢႆးၵေႃႈပဵၼ်ပီႈ ႁဝ်းၵေႃႈၸူမ်းတႄႉၸူမ်းဝႃႈ ဢၼ်လႆႈမီးလုၵ်ႈလွင်ႈၼိုင်ႈပႃး ဝူၼ်ႉမႃးၶဝ်ႈၼႂ်းၵႄႈဢူၵ်း ပီႈထုၵ်ႇလၢတ်ႈသင်သမ်ႉၵေႃႈ ဝႃႈဢမ်ႇၶႂ်ႈထုၵ်ႇဢွၵ်ႇ ၶႃႈၼွင်ႉဢိူၺ်း ပီႈႁဝ်းပီႈဢမ်ႇယွၵ်ႇ ၸူမ်းသမ်ႉၵေႃႈလႄႈ ၸူမ်းၼႂ်းမၼ်းတၢၼ်ႇ ၶုၼ်ပီႈႁဝ်းလႆႈမိူဝ်းသၢင်ႈမိူင်းၼိူဝ်ပုၼ်ႉၼႆႉၼေႃႈ။ ၸူမ်းတၢၼ်ႇၼၼ်ႉၶႃႈ ႁႂ်ႈပီႈၸၢႆးလႃႉသူ။ ထၢၼ်ႈၼၼ်ႉၼႆႉ ၼွင်ႉယိင်းဢိူၺ်း။ သင်ဝႃႈၼႆယဝ်ႉ ၼွင်ႉဢွၼ်ႇပီႈၼေႃႈ ဢလူဝ်ႇတၢင်းၸူမ်းၼႆႉ မၼ်းလိူဝ်သုတ်းတွၼ်ႈ တႃၼွၼ်းပီႈပေႃးႁၢႆ ၼွင်ႉဢိူၺ်း။ လွင်ႈငိုၼ်းလႄႈတွင်း ပီႈဢမ်ႇတွၼ်ႈသိူဝ်းလၢႆ ပီႈဢမ်ႇတွၼ်ႈဢဝ်ၵေႃႈၶီၵေႃႈဢၢႆ ပေႃးပဵၼ်တၢင်းလီတၢင်းတၢၼ်းၼေႃႈ ဝၼ်းတၢင်းသူသွင်ႁႃးယိူင်းဢၢၼ်း ပီႈၵေႃႈယိူင်းဢၢၼ်း ဝၼ်းငၢၼ်းၼွင်ႉယိင်းပီႈၼေႃႈ ၵၢၼ်ငၢၼ်းၼႆႉ ၶၢမ်ႇလိုဝ်ႈၶၢမ်ႇၶူဝ် ၼင်ႇႁိုဝ်တွၼ်ႈႁႃးပီႈလႄႈၼွင်ႉ ပေႃးမႅၼ်ႈတၢင်းလူဝ်ႇ တေလႆႈမီးလုၵ်ႈလွင်ႈၼႆႉ ဢမ်ႇငၢႆႈ ဢမ်ႇငၢႆႈပေႃးၼၼ်ၼေႃႈ ၼွင်ႉၼေႃႈ။ ၼႆႉဢဝ်ၵတ်ႉၵၢတ်ႇတၢင်းလႆႈမီးပီႈဢိၵ်ႇၼွင်ႉ ၼွင်ႉဢိၵ်ႇပီႈႁဝ်း လႆႈမီးလုၵ်ႈလီ ႁၵ်ႉပႅင်းႁၵ်ႉႁႅင်းယႂ်ႇသေလႄႈ မႃးဢပျႄႇပၼ် ႁႃးပီႈႁႃးၼွင်ႉ ပေႃးလႆႈႁဵတ်းပေႃႈဢွၵ်ႇလႄႈၼေႃႈ မႄႈယွႆႈ ႁူမ်ႇလေႃးၵေႃႈပဵၼ်လုၵ်ႈလွင်ႈ ဢၢင်ႈမိူဝ်းၶိုၼ်ႈဝတ်ႉ ၶိုၼ်ႈၵျွင်းဝၼ်းၽုၵ်ႈ တေလႆႈမႄးတၢင်ႇမႆႈၽႃႈၵၢၼ်ဝဵၼ်း။ ပေႃးဝႃႈ မၼ်းပဵၼ်မႃးတီႈၵၢၼ်သင် ပီႈလႄႈၼွင်ႉ လၢတ်ႈၸူမ်းတၢၼ်ႇႁိုဝ်ၼႆ။ ၼေႃႈ ၼေႃႈ ၶႃႈမႃးႁၢင်ႈလီၼေႃႈ ယိင်းပီႈၼေႃႈ မိူၼ်လွင်ႈတၢင်းဢႅင်ႇဢဵၼ်း တီႈၸႂ်တီႈၶေႃး ၵေႃႈပဵၼ်ပီႈႁဝ်းမုင်ႈမွင်းပႂ်ႉၼႆၼႆႉၼေႃႈ ၼေႃႈ မၼ်းၵေႃႈယင်းမဝ်တေႃႇတေႃႇ ၸႂ်ပီႈမီးၼမ်ႉၸႂ်ၼမ်ႉၶေႃး ၶႂ်ႈႁဵတ်းပေႃႈဢွၵ်ႇၶၢမ်ႇ ပီႈဝႃႈဢမ်ႇထၢင်ႇ တေလႆႈမီးၵၢမ်ႇသူ ႁဝ်းပီႈပေႃးၶႂ်ႈၼွၼ်းၽၼ်ၼႆႉၼေႃႈ။ သင်ဝႃႈၼႆယဝ်ႉ သႅင်ၸိင်ႇယိင်းဢွၼ်ႇၼွင်ႉဢိူၺ်းၼႃႈ ပီႈၸဝ်ႈၸူမ်းလႆႈႁႃး လႆႈမီးလုၵ်ႈၶၢမ်ႇၼႆႉ ၸူမ်းသမ်ႉပေႃးသုတ်းသၼ်ႇသုတ်းၵွင်းယဝ်ႉ လႆႈမီးလုၵ်ႈမိူဝ်းသဝ်းၼႂ်းၵျွင်း သွၼ်လိၵ်ႈလီလီ ၼွင်ႉဢိူၺ်း မိူဝ်ႈၼႆႉ ၸင်ႇဝႃႈတဵမ်ၵူၼ်းတဵမ်ၽီ ပွၼ်ႈႁွမ်းမိုဝ်းဝၢင်းလွင်း။ ၼွင်ႉဢိူၺ်း ပီႈလႄႈၼွင်ႉ တေလႆႈမီးလုၵ်ႈသၢင်ႇ သၢင်ႇၼိူဝ်ဝတ်ႉၼိူဝ်ၵျွင်းႁွမ်းပႃး သွင်ႁႃပီႈလႄႈၼွင်ႉ ၸူမ်းၼႅၼ်ႈၼႃႇၼႃႇ ၼႂ်းလုၵ်ႈၵမ်ႇၽႃႇ လူင်ၼႆႉ သၢင်ႇတႅၵ်ႈၼိူင်းၵေႃႈ မၼ်းပႆႇႁိုဝ်မိူၼ် သၢင်ႇတႅၵ်ႈၼိူင်းၵေႃႈ မၼ်းပႆႇႁိုဝ်မိူၼ်ၼေႃႈ။ ၼေႃႈ ၼေႃႈ ၶႃႈမႃး ၼွင်ႉယိင်းပီႈၼေႃႈ မိူၼ်လုၵ်ႈလိူၼ်ဝႆႉၼိူဝ်ထူင်ၽႃႈတွင်ၶမ်းႁိုဝ်လႅင်း ပီႈႁဝ်းၵေႃႈ မီးၼမ်ႉၸႂ်ႁၵ်ႉပႅင်းဝႆႉ မိူၼ်လုၵ်ႈလၢင်းပီႈႁဝ်း တီႈပီႈၸႂ်ပီႈၶေႃးလႄႈ ဢဝ်ၶဝ်ႈႁဵတ်းလုၵ်ႈငုၼ်းလွင်း မႅၼ်ႈမိူဝ်ႈလႄႈၼေႃႈ မႅၼ်ႈထွင် ၶိင်ႇပဵၼ်ပွႆး ၼွင်ႉဢိူၺ်း ပီႈပဵၼ်ပွႆး။ ၼေႃႈ ၼေႃႈ ၸိူဝ်းပီႈၸိူဝ်းၼွင်ႉ ပေႃးၶႆႈၶူဝ်ယုမ်ႉလွႆး ယုၵ်ႉသွႆးပွင်တိၼ်ပွင်မိုဝ်း ၵႃႈၶိတ်ႉၶီႈၶိတ်ႉၶၢင်ႇ ၼေႃႈ ၼေႃႈ ၽွင်းမိူဝ်ႈႁႃပီႈလႄႈၼွင်ႉ မီးလုၵ်ႈၶၢမ်ႇသၢင်ႇ ၽႂ်ၵေႃႈပေႃးၵႅၼ်ႇယေႃးယွင်ႈတၢင်းၵုၼ် ဝၼ်းၼိုင်ႈ ၶႄႇသၢင်ႇဢမ်ႇတေႃႇယူႇ ပိူၼ်ႈတၵ်းၶွင်ၶိင်ၼႆႉ ၼႆႉမုၼ်ၼႆႉယူႇ ၼႆႉယူႇၼေႃႈ။ သင်ဝႃႈ ဢၼ်ၼႆႉၼေႃႈ ဢၼ်ပီႈၼေႃႈ မိူဝ်ႈၼႆႉၼေႃႈ ပီႈယၢၵ်ႈတူၺ်းလူး ၼႂ်းၵုၼ်ၵုၼ်ၸူင်ၼေႃႈ မိူဝ်ႈၼႆႉ ၼႂ်းၵုၼ်ပၢင်ၸူင် ႁူဝ်ဢုၼ်ႇပီႈၼွင်ႉႁဝ်းၶဝ် ပွၼ်ႈယိၼ်းၸွမ်း ႁႃႁွပ်ႈၵၼ်လွင်ႈတၢၼ်း တၢင်းဢၼ်ၵေႃႈပဵင်းၸႂ်ၼေႃႈ။ ၼွင်ႉပီႈလူး သမ်ႉၶႂ်ႈလၢတ်ႈသမ်ႉလႆႈ ပိူင်လႆႈ ၼွင်ႉၵဝ်ၶိုၼ်းသမ်ႉလႅင်း ပွၼ်ႈလွင်ႈတၢင်းႁၵ်ႉတၢင်းပႅင်း တီႈႁႃပီႈလႄႈၼွင်ႉ ဢမ်ႇၽႄႈၼႄ ပိူၼ်ႈႁေႃးလႆႈယိၼ်းၼမ် ႁႃပီႈလႄႈၼွင်ႉ ဢမ်ႇၽႄႈၼႄၼေႃႈ ၵူဝ်ပီႈၵူဝ်ၼွင်ႉႁဝ်းဝႃႈ မၼ်းၵႅၼ်ႇၸိုင် ပီႈဢိုၼ်ဢမ်ႇၼႆ။ ၼွင်ႉဢိူၺ်း မိူဝ်ႈၼႆႉ ပီႈၵေႃႈၸင်ႇဝႃႈ ၸွမ်းမႃးသၢမ်ၼမ်ၼႃႇ ၵၼ်ယႃႇသဵင်ဢွၼ်ႇ ၼွင်ႉယိင်းဢိူၺ်း ပီႈၸဝ်ႈၸင်ႇႁွင်ႉဢဝ်ၼွင်ႉမႃး ဢိုမ်ႇႁိမ်ၶႅပ်ႇၸမ်ၸမ်မႃး ၶႃႈမႃး ၼွင်ႉယိင်းပီႈၼေႃႈ သူႁူႉၼမ်ၵေႃႈ ၶိုၼ်းလၢတ်ႈၼႄထႅင်ႈဢိတ်းၼိုင်ႈ ႁဝ်းပိုင်ႈဢဝ်ၵေႃႈ ပဵၼ်မႃးယႃႉလုၵ်ႈမေး ၼွင်ႉဢီး ပီႈၶိုၼ်းလၢတ်ႈပၼ်လူး ၸူးႁၵ်ႉပီႈႁိုဝ်ၸႂ် တီႈလႆႈပဵၼ်ၵေႃႉပီႈၼွင်ႉ ၵွမ်ႇႁွမ်ၶႆႈ ပီႈႁွမ်ၶႆႈ။ ၼေႃႈ ၼေႃႈ ၸိုင်ႁႂ်ႈပေႃးလႆႈမီးလုၵ်ႈၸၢႆးထႅင်ႈၵူၼ်းၼိုင်ႈ ဝၼ်းၼိုင်ႈ ၸိုင်ႁႂ်ႈပေႃးလႆႈမိူဝ်းပိုင်ႈဢဝ် ၽူႈမေႃၸဝ်ႈၵႂၢမ်း မႄႈမေႃၸဝ်ႈၵႂၢမ်း ယၢမ်ႈထၢမ်ၶဝ်ပွႆးၵူႈတၢင်းၵူႈတၢင်း ပေႃးဝႃႈႁႃပီႈလႄႈၼွင်ႉ တၵ်းလႆႈမိူဝ်းၶိုၼ်ႈသၢင်ႈၶိုၼ်ႈတၼ်း လႆႈပဵၼ်ပေႃႈၸၢင်ႈမႄႈၸၢင်ႈ တီႈၼင်ႇၼေႃႈ ၼေႃႈ ယူႇၸၢင်ႈသၢင်ႈတေႃႇ သႅင်ၼွင်ႉၶိုၼ်ႈၵွႆ မီးမူၼ်ႈမီးပျေႃႇပၼ်လူး ႁဝ်းပီႈတေပႂ်ႉတွင်းဢဝ် သႅင်ၼွင်ႉမီးမူၼ်ႈမီးပျေႃႇပၼ်လူး ႁဝ်းပီႈတေပႂ်ႉတွင်းဢဝ်ၼေႃႈ ၼွင်ႉပီႈၼေႃႈ။ ၼွင်ႉဢိူၺ်းၼေႃႈ ပီႈတေၸူမ်းတႄႉၸူမ်းဝႃႈ ၸူမ်းၽၢႆႇၼႃႈၽၢႆႇလင် သဵင်ႈၵႃႈ ၸူမ်းပႃးပီႈၼွင်ႉႁဝ်းၶဝ် ဢၼ်လႆႈမႃးႁူမ်ႈၸွမ်း ႁူမ်ႈလူႇႁူမ်ႈတၢၼ်းတွၼ်း သဵင်ႈၵႃႈ လႆႈႁဵတ်းပဵၼ် ဝေႇယႃႇဝိတ်ႉၸႃႉ ၸွမ်းႁႃပီႈလႄႈၼွင်ႉ သဵင်ႈၵႃႈ ၶွပ်ႈၸႂ်တင်းယႂ်ႇတင်းၼမ် ဢၼ်ပီႈၼွင်ႉႁဝ်းၶဝ် ဢၼ်လႆႈႁူမ်ႈလူႇႁူမ်ႈတၢၼ်း တင်းသဵင်ႈတင်းမူတ်းၸိူဝ်းၼၼ်ႉၼႆ ပီႈလႆႈၸူမ်းသမ်ႉ ပေႃးဢမ်ႇမီးတီႈတိူၵ်ႈၼႆ ၼွင်ႉလူး လၢတ်ႈၼႄပီႈၼိုင်ႈလႄႈ ၼွင်ႉဢိူၺ်း။ ၶႃႈ ဢၼ်ၼႆႉၵေႃႈ ၵူၺ်းယိင်းၶဝ်လႄႈၵေႃႈ ယိၼ်းၸူမ်းၶွပ်ႈၸႂ် တီႈဢၼ်လႆႈပဵၼ် ပေႃႈသၢင်ႈမႄႈသၢင်ႈၵေႃႈ ယၢမ်ႈလႆႈပဵၼ်မႃးယဝ်ႉၼႆ ၵမ်းၼႆႉ သမ်ႉၶိုၼ်းလႆႈပဵၼ်ပေႃႈဢွၵ်ႇမႄႈယွၼ်ႈ ၼင်ႇႁိုဝ်ပေႃးဝၼ်းၼိုင်ႈမႃး သွင်ႁႃပီႈၼွင်ႉ တေလႆႈပဵၼ်ပေႃႈသၢင်ႈမႄႈသၢင်ႈ ဢၼ်ဝႃႈၼၼ်ႉလႄႈ ႁႂ်ႈၵိုင်ႇတၢၼ်ႇႁႃပီႈၼွင်ႉ လုၵ်ႉဢဝ်သိုင်ႇတိူင်းမိူင်းၶမ်း ၵူၼ်းတီႈပုၼ်ႉသေ မႃးႁဵတ်း ၸဝ်ႈတၼ်းၼႃႈ မႃးႁဵတ်းပေႃႈဢွၵ်ႇမႄႈဢွၵ်ႇ ၸဝ်ႈသၢင်ႇလွင်ႈ တေမၼ်းပီႈၼွင်ႉပၢင်သူင် ၵူႈႁေႃၵူႈႁိူၼ်းလႄႈ တေမၼ်းပီႈၼွင်ႉၽူႈဢုၼ်ႇႁဝ်းၶဝ်လႄႈ မိူဝ်ႈလဵဝ်တႄႉ ၼွင်ႉယိင်းသဵင်ၸိုင်ႇႁိုဝ်ၼႆ ယႃႇပေဝႃႈ ယႃႇပေၸႂ်လၢတ်ႈသူၺ်ႇၼႆၵေႃႈ ယႃႇပေလၢတ်ႈယဝ်ႉၼႆ ပီႈၸၢႆးပႃႉႁၢၼ်ႁိုဝ်ၼႆ ၼွင်ႉယိင်းမူႇမူႇဢေႇႁိုဝ်ၼႆယဝ်ႉ ယွၼ်ႉပိူဝ်ႈၼၼ် ႁႃးလႆႈမီးၵုသူဝ်ႇၵၢမ်ႇသေ လႆႈမႃးႁူမ်ႈလူႇႁူမ်ႈလွင်ႈၼႆ ၼွင်ႉယိင်းၶဝ်ၸူမ်းၼမ်ၼမ် ပႂ်ႉထွမ်ႇသေၵမ်းၼႃႈ။ လၢတ်ႈလႄႈ လၢတ်ႈလႄႈ ၼွင်ႉယိင်းဢိူၺ်း။ ၼေႃႈ ၼွင်ႉဢိူၺ်း ပီႈၵေႃႈၸူမ်းၸွမ်း ဢၼ်ႁႃးပီႈလႄႈၼွင်ႉ လႆႈမႃးႁူပ်ႉမႃးထူပ်းၵၼ်ၼႆႉၼႆ ပီႈမီးတၢင်းလႅင်းၸႂ်သေဢိတ်းၼႃႇ ၼွင်ႉမူၺ်မူၺ်ဢိူၺ်း။ သမ်ႉဝႃႈတူၺ်းၵွၼ်ႇၼႃႇ ၶႃႈလူဝ်ႇပီႈၸၢႆးပႃႈႁႃႈၼႃႇ ပီႈဢိူၺ်း တူၺ်းၵွၼ်ႇႁူႉၶၢင်ႈၼႆႉသေမႃးၼႆႉ ပီႈဝၼ်းတူၵ်းၼွင်ႉဝၼ်းဢွၵ်ႇၼႃႇ ပီႈပႃႈႁွင်ႇႁွင်ႉပၢၼ်ၼႆႉ ၼႆၵေႃႈလႆႈပျေႃႇမူၼ်ႈသုင် ၼႆပီႈၸွမ်းၼင်ႇမႃးလႆႈယိၼ်း ပေႃးဝႃႈမီးၵေႃႈ ႁႂ်ႈလုၵ်ႉၸွမ်း သမ်ႉလႆႈတၢင်းပီႈလႆႈၼႃႇ။ ဢူၺ်း ဢၼေႃႈ တူၺ်းလူးၼေႃႈ ပီႈၼေႃႈ ဝၼ်းၼိုင်ႈ ၸိုင်ႁႂ်ႈႁႃးပီႈႁႃးၼွင်ႉ ပဵၼ်ၵေႃႉမုၼ်မႄႈသၢႆးၼေႃႈ သူၼေႃႈ။ ပေႃးဝႃႈ ဝၼ်းၼိုင်ႈ ၸိုင်ႁႂ်ႈႁႃးပီႈႁႃးၼွင်ႉ ပဵၼ်ၵေႃႉမုၼ်မႄႈသၢႆးၼေႃႈ သူၼေႃႈ။ ပီႈၼႆႉလႄႈဝႃႈ မၼ်းထိုင်ပဵၼ်ၵေႃႉ ၼေႃႈ ၸဝ်ႈတႃႇၼႃႇ သမ်ႉၵႃႈႁွင်ႉပႃး လႆႈပဵၼ်မႄႈဝၢင်းၶၢင် ၵေႃႉၶၢင် သီႇရိၼေႃႈ ယုင်ႈလုၵ်ႈလွင်ႈ ဢၼ်တေလႆႈမိူဝ်းၶိုၼ်ႈၵျွင်း ၶဝ်ႈထမ်းသႃႇသၼႃႇ ၸဝ်ႈပီႈၸဝ်ႈၼွင်ႉ သူင်ႇၼႂ်းၽူၼ်းၸိုင်ႈ ၼေႃႈ သူၼေႃႈ သူၼေႃႈ။ သမ်ႉဝႃႈ တူၺ်းၵွၼ်ႇၼႃႇၶႃႈ မူႇမူႇၼႆႉတႄႉ ပီႈၸၢႆးပႃႈႁႃႈၼႃႇ ပီႈဢိူၺ်းၸဝ်ႈ မူႇမူႇၼေႃႈ ပီႈႁဝ်းၶဝ်တႄႉ မိူဝ်ႈဝႃးတင်းဝၼ်း မိူဝ်ႈၸိုၼ်းတင်းဝၼ်းယဝ်ႉ တႃမၼ်းမေႃလႆႈ ပီႈၼွင်ႉတဵမ်ၸမ်တဵမ်ၵႆ ဢွၼ်ၵႃႈၶိုၼ်းယင်း ၶိုၼ်းယင်း ပီႈဝႃႈၵျွင်းၼႃႇၸဝ်ႈသီႇယႃႇ မဵတ်ႉတႃႇသဵတ်ႈၸႃႇ ၽူႈလီမီးၼႆႉ မၼ်းငၢမ်း တေႃႇတေႃႇမၼ်း ထိုၵ်ႈႁႃးပီႈႁႃးၼွင်ႉၼႆႉ ၵၼ်ၼေႃႈ။ ၶႃႈလူးၼေႃႈ တဵမ်ပေႃႈတဵမ်မႄႈႁဝ်း ပႃးတင်းပုၼ်ႈၼႃႇပီႈ တဵမ်ပေႃႈတဵမ်မႄႈႁဝ်း ပႃးတင်းၼႆႉၼႆႉ ၵေႃႈၸွမ်းႁူမ်ၸွမ်းမႃးလၢတ်ႈ ၵိုင်ႇႁူမ်ၸဵမ်ပီႈၸဵမ်ၼွင်ႉၼႆႉ ၵေႃႈၼေႃႈ လႆႈဝႆႈသႃ ႁူမ်ၸွမ်းၼႆႉ ပီႈၸွမ်းၼွင်ႉ ဢွၼ်လႆႈႁဵတ်းတီႈပဵၼ်ပွႆးၼေႃႈ ပီႈပဵၼ်ၼႃႇၶႃႈ။ ၼႆႉတႄႉ ပီႈၸၢႆးပႃႈႁႃႈၼႃႇ ပီႈၸဝ်ႈ လုၵ်ႉၵႃႈမိူဝ်ႈၼႆႉၵႂႃႇ ၼင်ႇႁိုဝ်ႁႃးပီႈၼွင်ႉ တေလႆႈၵိၼ်လႆႈလူႇ လူႇယဝ်ႉႁႂ်ႈလႆႈလူႇထႅင်ႈ ၶၢမ်ႇသၢင်ႇၶၢမ်ႇလွင်ႈယဝ်ႉ ႁႂ်ႈလႆႈၶၢမ်ႇမႃးထႅင်ႈ သိုပ်ႇသႃႇၽူၼ်ၼႆႉၼႆႉၵေႃႈ ယႃႇႁဵၼ်းႁႂ်ႈၵၼ်ႁၼ်တေႃႇထဝ်ႈ ယူႇႁူမ်ႈၵၼ်ႁႂ်ႈတေႃႇၸူးဢသၢၵ်ႈၼေႃႈ ပီႈႁႂ်ႈမၼ်းၼမ်ယၢၼ်လွႆ ပီႈယၢၼ်လွႆ။ တႄႉၼႃႇ ၼွင်ႉယိင်းဢိူၺ်း ယႃႇပေလႅၼ်ၼႃႇ။ မူႇၼွင်ႉယိင်းလုၵ်ႈမႄႈ ပီႈႁဝ်းတႄႉ တဵမ်မိူဝ်ႈၵိၼ်ၵေႃႈတွၼ်း မိူဝ်ႈၼွၼ်းၵေႃႈဝႃႈၽူဝ် မိူဝ်ႈၵိၼ်ၵေႃႈတွၼ်း မိူဝ်ႈၼွၼ်းၵေႃႈဝႃႈၽူဝ် ပီႈႁႂ်ႈၽႂ်ၵေႃႈမႃးတိူဝ်ႉသူၼႃႇ ပီႈႁႂ်ႈမႃးတိူဝ်ႉလဝ်ႈ ၼွင်ႉႁဝ်းၵေႃႈဢၼ်ႁၵ်ႉၸႂ်ပီႈသေႇသေႇ တေႃႇသွင်ၵေႃႉႁႃ တေႃႇပဵင်းၵၼ်ၼႃႇ ဢၼ်ႁၵ်ႉၶမ်ပီႈသေႇသေႇ တေႃႇသွင်ၵေႃႉႁႃ တေႃႇပဵင်းၵၼ်ၼႃႇၼေႃႈ။ သင်ဝႃႈ တူၺ်းၵွၼ်ႇၼႃႇၶႃႈ ၼႃႇတႄႉ ပီႈၸၢႆးပႃႈႁႃႈၼႃႇ ပီႈႁိူဝ်းၸဝ်ႈ တႄႉမၼ်းလွင်ႈၵႃႈတၢင်းၶႃႈ တႄႉမၼ်းတီႈၵိၼ်ႁိူၼ်း တင်းၼေႃႈပီႈ တႄႉမၼ်းႁိူၼ်းၼႃႇၶႃႈ မၼ်းတႄႉမၼ်းထူင် သမ်ႉပေႃးလႆႈပဵၼ်သထေးလူင် မိူင်းတႆးၵူၼ်း သမ်ႉၼႃႇပီႈ တင်းယိင်းဢၼ်ၶႂ်ႈႁဵတ်းၼႃႇ ပေႃးၶၢမ်ႇသၢင်ႈ မီးၶၢမ်ႇသၢင်ႈၼႆၵေႃႈ မၼ်းႁဵတ်းမႃးထိုင် ဢူၺ်း ပီႈၸဝ်ႈ လုၵ်ႈဢဝ်မႃးၼႂ်းမိုဝ်း ပႃးတင်းၼႃႈ ပီႈၸိုင်ႁႂ်ႈသွင် ပီႈတင်းဝၢင်း ပဵၼ်ပေႃႈမုၼ်မႄႈသၢင်ႇ ႁၵ်ႉၵၼ်ၵူႈယၢမ်း ႁႂ်ႈမိူၼ်ၶေႃႈၵႂၢမ်း ပီႈႁဝ်းလၢတ်ႈၼႄၼွင်ႉ ႁႂ်ႈမိူၼ်ၶေႃႈၵႂၢမ်းၼွင်ႉႁဝ်းလၢတ်ႈၼႄပီႈ တီႈၼႆႈ ပီႈသမ်ႉလိုမ်းဝၢင်းႁဝ်း သင်လၢႆၵမ်း ပီႈလၢႆ ပီႈလႆႈမႃး ၼွင်ႉမူၺ်မူၺ်ဢိူၺ်း ၸွမ်းၼင်ႇၼွင်ႉသၢင်ႇလၢတ်ႈ ပီႈမႃးၵူႈၶေႃႈၵူႈၵမ်းၼႆႉလႄႈ ပီႈတိုၼ်းဢဝ်သၢင်ႈသႂ်ႇဝႆႉ ၼႂ်းဢူၵ်းၼႂ်းၸႂ် ၵူႈၶိင်ႇၶၢဝ်းယၢမ်းၼႃႇ ၼွင်ႉဢိူၺ်း။ ပီႈႁႂ်ႈမဵတ်ႉတႃႇ သႄႉသၢင်ႇတႅင်ႇ ၶႄႇဝၼ်းပိူၼ်ႈဢမ်ႇယႃႉၼႃႇႁိူၼ်း မၼ်းၵိုမ်းၶိူင်ႈ ႁႂ်ႈလႆႈလူလိူင်ႇ ၸႂ်လိူင်ႇ ၵိၼ်လိူင်ႇတႃႇသေႇ မီးၼမ်ဢမ်ႇဢေႇ ပီႈၼွင်ႉဢွၼ်ႇ ပီႈႁဝ်း ၸုတ်ႈတွင်းယူႇ မဵဝ်းၼႆႉလၢႆၵမ်း ပီႈလၢႆ။ တေဢဝ်ပဵင်းလၢႆၶိုၼ်း ၼိုင်ႈသၢင်ႈမႂ်ႇ ၸဝ်ႈၸဝ်ႈၽူႈလီ မီးသထေးၸၢင်ႈသုၼ်ႇ ၸူဝ်ႈသုၼ်ႇၼႃႈပၢၼ်ၵႂႃႇၼေႃႈ ၵႂႃႇၼေႃႈ။ ပီႈၸႂ်ပႃႈႁၼ်ၼႆႉ ၵၢင်ၸႂ်ဝႃႈ ၼွင်ႉယိင်းမူႇမူႇဢေႇတႄႉ ပေႃးလွင်ႈတၢင်းႁၵ်ႉတၢင်းပႅင်းၼၼ်ႉၵေႃႈ သုတ်းတီႈႁႃပီႈၼွင်ႉသွင်ၵေႃႉယဝ်ႉၼႆ။ လွင်ႈလူႇလွင်ႈတၢၼ်းၼၼ်ႉမၼ်းၵေႃႈ သုတ်းတီႈႁႃပီႈၼွင်ႉသွင်ၵေႃႉယဝ်ႉၼႆ။ ၵိၼ်လွင်ႈၼိုင်ႈတၢင်းမႆႈၼႆၵေႃႈ ႁႃပီႈၼွင်ႉဢမ်ႇလႆႈဝႃႈ ဢမ်ႇလႆႈၶွႆႈၽႂ်ယဝ်ႉၼႆ။ ၵူၺ်းၵႃႈ ၵၢင်ၸႂ်ဢွၼ်ႇမူႇမူႇဢေႇ ၼွင်ႉယိင်းပီႈတႄႉ ၶႂ်ႈဝႃႈ ဢမ်ႇဝႃႈၸၢတ်ႈၼႆႉႁိုဝ် ၸၢတ်ႈလႂ်ၼႆ ႁႂ်ႈသိုပ်ႇၸႃႇပၢၼ်ဢွၼ်ႁႃပီႈၼွင်ႉ ထူပ်းၺႃးၵၼ်ၵူႈၸၢတ်ႈၵူႈပၢၼ် ယႃႇႁႂ်ႈလႆႈယၢၼ်ၵၼ်သေၵမ်းၼႆ။ ၵၢင်ၸႂ်ပီႈၸၢႆးဝႃႈႁၼ်ထႅင်ႈ ၼိုင်ႈၶေႃႈသွင်ၵမ်းၼႆ လၢတ်ႈၼႄၼွင်ႉယိင်းမူႇမူႇဢေႇၼႃႇ။ ၼွင်ႉယိင်းဢိူၺ်းၼေႃႈ ပီႈၵေႃႈယိၼ်းၸူမ်း ၸွမ်းၼင်ႇဢၼ်ၼွင်ႉ မီးလွင်ႈတၢင်းႁၵ်ႉထိုင်ဢူၵ်းထိုင်ၸႂ် သမ်ႉမႃးမိူဝ်ႈလႂ်ၵေႃႈယဝ်ႉ တွၼ်ႈတႃႇဝႃႈ ႁႃပီႈလႄႈၼွင်ႉ ၼင်ႇႁိုဝ်ပေႃးတေပဵၼ်ပေႃႈသၢင်ႇမႄႈၸၢင်ႇယဝ်ႉသေဢမ်ႇၵႃး ႁႂ်ႈပေႃးလႆႈပဵၼ် ပေႃႈမုၼ်မႄႈမုၼ်ၵၼ်ၼၼ်ႉသေလႄႈ ႁႂ်ႈပေႃးလႆႈပဵၼ်ၸဝ်ႈတႃႇၼ ဢွၼ်ႁူဝ်ထူဝ်းတၢင်း ပီႈၼွင်ႉႁဝ်းၵႂႃႇ ဝၼ်းလိုၼ်းမိူဝ်းၼႃႈသေဢမ်ႇၵႃး ႁႂ်ႈႁႃပီႈလႄႈၼွင်ႉ ပေႃးလႆႈသိုပ်ႇႁၵ်ႉၵၼ်ၵႂႃႇ ဝၼ်းလိုၼ်းမိူဝ်းၼႃႈၼၼ်ႉၼႆ ၵႃႈမၼ်းထႅင်ႈၶေႃႈၼိုင်ႈသွင်ၵမ်းၼႆ ၼွင်ႉယိင်းဢိူၺ်း ပႂ်ႉတွင်းသႂ်ႇၼႂ်းဢူၵ်းၼႂ်းၸႂ် ၼွင်ႉယိင်းမူႇမူႇဢေႇဝႆႉၼႃႇ ၼွင်ႉဢိူၺ်း။ ၶႃႈ ပီႈၸၢႆးပႃႈႁၼ်ၼႆႉ မိူၼ်ၼင်ႇၵၢၼ်ထုင်းပိူၼ်ႈဝႃႈ မေးပဵၼ်ၶူ ၽူဝ်ပဵၼ်ႁၢဝ်ၼႆႉၼႃႇ ၶၢဝ်းတၢင်းမိူဝ်းၼႃႈၼႆႉၼႆႉ ပေႃးႁႃသွင်ၵေႃႉပီႈၼွင်ႉ ၸုင်ၸၼ်မိုဝ်းၵၼ် ဢၼ်ဝႃႈၼၼ်ႉၼႆႉ ၼင်ႇႁိုဝ်တေလႆႈလူႇလႆႈတၢၼ်းလႄႈ ပဵၼ်ပေႃႈမုၼ်မႄႈၵျွင်းၼၼ်ႉတႄႉ တိုၼ်းပဵၼ်ၶီႈၶႃႈၶႃႈ ပီႈၸၢႆးပႃႈႁၼ်ဢိူၺ်း။ ၼွင်ႉဢိူၺ်းၼေႃႈ ၸွမ်းၼင်ႇဢၼ်ပီႈၶႂ်ႈလၢတ်ႈၼႄၼွင်ႉၵေႃႈ ၵိုတ်းၶေႃႈၵႂၢမ်းမၼ်းထႅင်ႈၶေႃႈၼိုင်ႈသွင်ၵမ်းၵူၺ်းၼႆ ၸွင်ႇၼွင်ႉတေတၼ်းပႂ်ႉထွမ်ႇဝႃႈၼႆၼွင်ႉဢိူၺ်း။ တၼ်းပႂ်ႉထွမ်ႇၶႃႈ။ တၼ်းပႂ်ႉထွမ်ႇဝႃႈ ပီႈထၢင်ႇဝႃႈယူႇၼွင်ႉၵတ်းၼၢဝ်ၼႆလႄႈ ၶႂ်ႈၶဝ်ႈမိူဝ်းၼႆၵေႃႈ လွင်ႈတၢင်းႁၵ်ႉၽူဝ်မေးၼႃႇ ႁႃသွင်ၵေႃႉ ၼွင်ႉယိင်းပေႃးဝႃႈယူႇၼႃႇၼႆ မေးပဵၼ်ၶူ ၽူဝ်ပဵၼ်ႁၢဝ်ၼႆ ပေႃးႁႃသွင်ၵေႃႉဢမ်ႇထွမ်ႇၵၼ်ၼႆ သမ်ႉတေႁႂ်ႈၽႂ်မႃးထွမ်ႇလႃႇ ပီႈၸၢႆးပႃႈႁၼ် လၢတ်ႈၶႃႈလႄႈ။ ပႂ်ႉထွမ်ႇၼႃႇ ၼွင်ႉၵေႃႈၼႃႇ။ ဢေႃႈၶႃႈ။ ပႂ်ႉထွမ်ႇၼႃႇ။ ဢေႃႈၶႃႈ။ သင်ဝႃႈမႃးယဝ်ႉ ပေႃးၼၼ် တၢင်းသူတၢင်းဢဝ် ပူႇပဝ်ႇပဵၼ်ၵဵၼ် ၼွင်ႉဢိူၺ်း ပေႃးထိုင်တဵၼ်ႇၵတ်းယဵၼ်သၢင်ႈလၢင်း တႃႇလီဝႃႈ ၼၢႆးမုၼ်ၼၢႆးၸၢင်း ၵမ်းၼႆႉ တူၺ်းၵွၼ်ႇလူး သွင်ၶုၼ်လေႃးၼၢင်း ႁၵ်ႉၵၼ်ၵေႃႈ ၸႅၼ်ႇထူၼ်ႈ တင်းမူၼ်းလူင်ၼႆႉ မီးတႃႇသူလႄႈႁဝ်းယဝ်ႉၵေႃႈ ၼၼ်ႉၼေႃႈ။ ပေႃးၼႆ တၢင်းႁၵ်ႉၵၼ်ႁႃပီႈၼွင်ႉၼႆႉ ဢမ်ႇပေႃးၽီပၼ်ပီႈၼွင်ႉၼႆႉ ၵွႆးယဝ်ႉ ပေႃးၼၼ်။ ၼွင်ႉဢိူၺ်းၼေႃႈ ဢၼ်ၽီၵေႃႈၽီ မၼ်းပဵၼ်တၢင်းႁၵ်ႉၼႆႉ မၼ်းမီးသၢမ်သေၼႆ ၼွင်ႉဢိူၺ်း။ ထၢမ်မႃးၼွင်ႉယိင်းပီႈၼေႃႈ ၽႂ်ၶႂ်ႈယႃႉၵေႃႈယႃႉ ၶႂ်ႈၵဝ်းၵေႃႈၵဝ်း ႁႂ်ႈသွင်ပီႈတၢင်းၼွင်ႉႁဝ်း ႁႂ်ႈပေႃးလႆႈပဵၼ်ဢဝ်ၼၢႆးႁိူၼ်းၼၢႆးယေး ႁႂ်ႈပေႃးလႆႈပဵၼ်ပေႃႈလဵင်ႉမႄႈလဵင်ႉသထေး ယူႇၵႆဝဵင်းၼေႃႈၼေႃႈ ၸႂ်ဝဵင်း။ ၼေႃႈၼေႃႈ မၼ်းၸၢင်ႈပဵင်းၶိုင်ၵၼ် ၵူႈတၢင်းၵူႈတၢင်း မၼ်းထိုင်ႁႃလႆႈမႃး ၶဝ်ပဵၼ်မႄႈမုၼ်မႄႈၸၢင်း ယဝ်ႉႁိုဝ် တွၼ်ႈၵႃႈထိုင်ႁႃပီလႄႈ ၼွင်ႉမႃးလႆႈပဵၼ်ပေႃႈၶႃႈမႄႈယေႃး ႁႂ်ႈပေႃးလႆႈမီးမႅၼ်ႈၸႂ်မႅၼ်ႈၶေႃး ၼႂ်းမၼ်းဢၼ်တေႃႇတေႃႇ ၸႂ်ပီႈတၵ်းဝႃႈမၼ်းၵျေႃႇ ၸႂ်ၼွင်ႉၼႆႉၵေႃႈ တၵ်းဝႃႈႁၢမ်းလေႃႇတၢင်းမႆႈသေႃး တေၸၢင်ႈမီးမႆႈဝၼ်းလႂ် တေၸၢင်ႈမီးမႆႈဝၼ်းလႂ် ၼွင်ႉၼေႃႈ။ လွင်ႈၸိူင်ႉၼၼ်တႄႉ လွင်ႈတၢင်းၵူဝ်တၢင်းမႆႈၼၼ်ႉတႄႉ ယႃႇႁႂ်ႈမႃးႁွတ်ႈမႃးထိုင် ႁႃသွင်ၵေႃႉ ၽူႈၼွင်ႉၽူႈပီႈ ႁႂ်ႈလႆႈပဵၼ်သထေး ၵူႈၸၢတ်ႈၵူႈပၢၼ်။ သင်ဝႃႈ ဢၼ်ၼႆႉ ယဝ်ႉ မူႇမူႇ ဢၼ်ၼွင်ႉယိင်းပီႈ ဢၼ်ၼွင်ႉၵိုင်ႇတၢၼ်ႇ ပီႈၸဝ်ႈႁၵ်ႉသူသုတ်းပၢတ်ႈၼေႃႈ ၵၢၼ်ၼၵ်းပီႈၵေႃႈ တေဢဝ်ၼႃႈ ၼွင်ႉဢၼ်ပီႈ တွၼ်ႈတႃႇၼႃႈႁိူၼ်း တွၼ်ႈႁႃပီႈလႄႈၼွင်ႉၼႆႉၵေႃႈ ဢမ်ႇၶီဢမ်ႇငဝ် ႁဵတ်းမႃး သမ်ႉပႆႇလႆႈဢဝ်လွင်ႈပႃးလႄႈ ႁဵတ်းၸဝ်ႈသၢင်ႇမႂ်ႇ ၼႆႉၵေႃႈ တေၵုမ်းဢဝ်ၼႃႈႁေႃၼႃႈႁိူၼ်းၼႃႈယေး တွၼ်ႈႁႃပီႈလႄႈၼွင်ႉ ၸဵဝ်းၶိုၼ်ႈယႂ်ႇယႂ်ႇ မိူဝ်းၼႃႈၶဝ်ႈ ႁိုင်တေၸၢင်ႈမႃးထိုင်ၼေႃႈ ၼွင်ႉၼေႃႈ။ ၸူမ်းတီႈၶႃႈ။ ၼေႃႈ ၼေႃႈ ၶႃႈမႃးၼေႃႈ ယိင်းပီႈၼေႃႈ ပေႃးဝႃႈႁႃပီႈလႄႈၼွင်ႉ တၵ်းႁွင်ႉၼႄပိူၼ်ႈ တၵ်းဝႃႈႁိုင်ဝႃႈႁိုင်ၵေႃႈ ၵူဝ်ပိူၼ်ႈတၵ်းမုင်ႈမွင်း ပႂ်ႉထိုင်တွၼ်ႈၶၢၼ်းၼိုင်ႈမႃး တွၼ်ႈႁႃပီႈလႄႈၼွင်ႉ ပေႃးတၼ်းလီပေႃး ယူႇသူဝႃႈလီပေႃး။ ၶႃႈ ၸႂ်ပႃႈႁၼ်ၼႆႉ တၢင်းႁၵ်ႉၵၼ်ႁႃပီႈၼွင်ႉတႄႉၵေႃႈ လၢတ်ႈၼႄပီႈၼွင်ႉသေတႃႉၼႆႉ ၵၢင်ၸႂ်ပီႈဝႃႈၵူၺ်းၶႃႈ။ ၼွင်ႉဢိူၺ်း မိူဝ်ႈၼႆႉ ပီႈၵေႃႈ ၸူမ်းသမ်ႉၼမ်ၼႃႇ လႅင်ႇၵႃႇ ပီႈၵေႃႈ တၵ်းၽေႃႇၸႂ်ဢွၼ်ႇ ပီႈၵျေႃႇလႄႈ ယိၼ်းမူၼ်ႈၼႃႇၼေႃႈ။ မိူဝ်ႈၼႆႉ မူႇမူႇ ၼွင်ႉပီႈ မူၺ်ႉမူၺ်ႉ ၼွင်ႉဢိူၺ်း ပီႈတီႈၼႆႈ ထွမ်ႇၵွၼ်ႇ ၸႂ်ဢွၼ်ႇပီႈႁဝ်းၼႆႉ ၸႂ်ၶႂ်ႈလူၼ်ႉၶႂ်ႈလၢၼ်ႉ သမ်ႉပေႃးၶႂ်ႈဢဝ်ယုင်ႈငိုၼ်း ႁဝ်းၵေႃႈဢဝ်ၶႂၢင်ႉ။ ဢေႃႈၶႃႈ ၸႂ်ပႃႈႁၼ်ၼႆႉ ၼၼ်ႉတႄႉၵေႃႈ သွင်ႁႃ တေလႆႈႁိူၼ်းတႃယိူင်းမႃး တၢင်းႁၵ်ႉတေႃႇထိုင်ဝၼ်းမိူဝ်ႈၼႆႉ ဢမ်ႇမီးဝၼ်းသုတ်းဝၼ်းသဵင်ႈၶႃႈ။ ယွႆႈယုၵ်ႉ သေပႂ်ႉလူလုင်းတူၺ်း တွၼ်ႈၸိူဝ်းပီႈၸိူဝ်းၼွင်ႉႁဝ်း ၶဝ်ပွႆးၶဝ်လၢမ်း ၼွင်ႉၶမ်းဢိူၺ်း ဢၼ်ပုၵ်ႇတူၺ်းၼႆႉ ႁဝ်းၵေႃႈၸွမ်းၼႅၼ်ႈၼႃႇၼႃႇ။ ၶေႃႈလႅၼ်ၵႃႈ ဢၼ်ၼွင်ႉယိင်းပီႈႁဝ်းလၢတ်ႈမႃးၵေႃႈ မီးၵႃႈၶၼ်ၼမ်ၼၵ်း သင်ၸိူဝ်ႉပဵၼ်ဝႆႉမဵဝ်းၵေႃႈ ၶဝ်ၽၵ်းတီႈၸၢႆးသၢင်ႇၵိၼ် ႁႂ်ႈႁဝ်းတွင်ႉပေႃးပီႈဢိူၺ်းၼႆႉၼေႃႈ။ ၼွင်ႉဢိူၺ်းၼေႃႈ ပေႃးတေဝႃႈ ႁႃးပီႈၼွင်ႉ ၵုမ်ႇယဝ်ႉၵုမ်ႇယွၵ်ႇၵၼ်ၼေႃႈ တီႈၼႆႈၵေႃႈ တၢင်းၸူမ်းတၢင်းၵျေႃႇ ႁႃးပီႈၼွင်ႉ တေဢမ်ႇသုတ်းဢမ်ႇသဵင်ႈၼေႃႈ ၼွင်ႉၼေႃႈ။ ၸိူဝ်းဢၼ်ပီႈၼွင်ႉႁဝ်းၶဝ် ဢၼ်လႆႈၽၢၵ်ႇတွၼ်ႈယွၼ်းသူးထိုင်မႃး တီႈပီႈၸၢႆးသင်လႃႉၶဝ် ပီႈၼွင်ႉသႅင်လူင်ၶဝ်ဝႃႈ ဢလူဝ်း ႁႅင်းၶႃႈ ပီႈၼၢၼ်းပေႃးၼႆဝႃႈၼေႃႈ ၼွင်ႉၼေႃႈ။ ဝၼ်းၼၼ်ႉၵေႃႈ ႁႃးပီႈၼွင်ႉ ၵႂႃႇလဵပ်ႈတူၺ်း သင်လွင်းႁႃးပီႈၼွင်ႉႁဝ်းၼေႃႈ မၢင်ၽဝ်ႇတႄႉ လႄႈၵႂႃႇႁိုင်ၼႃႇယူႇၼေႃႈ။ ထၢင်ႇတႄႉၵေႃႈ ဝၼ်းလႂ်ၵေႃႈ ပီႈၼွင်ႉတေမႃးႁူမ်ႈလူႇႁူမ်ႈတၢၼ်း ပေႃးႁႃးၵုမ်ႇမႃးမူၼ်ႈမႃးပျေႃႇႁွင်ႉၵႂၢမ်းၵႂႃႇတႄႉ ၵမ်းပိူၼ်ႈတေဝႃႈ ၸဝ်ႈတႃႇၼၢင်း ပေႃးဢဝ်မႄႈဢွင်ႇၵၢင်လႂ်ၼႆၼႆၼေႃႈ ၼွင်ႉၼေႃႈ။ ပေႃးၼၼ်ၵေႃႈ ႁႃးပီႈၼွင်ႉ ၵႂႃႇလဵပ်ႈႁဵၼ်းတူၺ်းၼႃႇ ၼွင်ႉၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶွပ်ႈၸႂ်ထိုင် ပီႈပီႈၼွင်ႉၼွင်ႉ ဢၼ်ပၼ်ႁႅင်းပၼ်ႁႅင်းႁဝ်းၶႃႈ တင်းမူတ်းတင်းသဵင်ႈယူႇၶႃႈၼႆၼေႃႈ။